မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း လွင်ႈၽေးသၽႃႇဝၼႆႉၶႃႈဢေႃႈ။ ၼႆႉၵေႃႈ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉထႅင်ႈယဝ်ႉၼႆႉၶႃႈဢေႃႈ ဝႃႈ ၼႂ်းဝၼ်းထီႉ 12 တေႃႇပေႃးထိုင်ဝၼ်းထီႉ 18 လိူၼ်ထူၼ်ႈ 5 ပီ 2025 ၼႆႉ တေၸၢင်ႈမီးၾူၼ်တူၵ်းတင်းဝူင်ႈယဝ်ႉ ႁဵတ်းၸိူင်ႉၼႆၶႃႈ။ ၾူၼ်ၼႆႉတႄႉၵေႃႈ တေၵႆႉမႃးတွၼ်ႈဝၢႆးဝၼ်းလႄႈ တွၼ်ႈႁူဝ်ၶမ်ႈၼႆဢေႃႈ။ တေလႆႈဝႃႈ မၼ်းပဵၼ်ၶၢဝ်းတီႈပိၼ်ႇလၢႆႈၾိင်ႈၼၼ်ႉၼႃႇၼေႃႈ၊ ၶၢဝ်းလုၵ်ႉတီႈၶၢဝ်းမႆႈသေၵေႃႈ ယၢင်ႈသူႇၸူး ၶၢဝ်းႁိုဝ်ႉၶၢဝ်းၾူၼ်ၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းထီႉ 13 တေႃႇထိုင်ဝၼ်းထီႉ 18 လိူၼ်ထူၼ်ႈ 5 ပီ 2025 ၼႆႉ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းဝႆႉယူႇတီႈ မိူင်းထႆးပွတ်းတွၼ်ႈၼိူဝ် လႄႈ ႁိမ်းႁွမ်းပႃးၸဵမ် တၢင်းပွတ်းတွၼ်ႈလႅၼ်လိၼ်ၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ ဢၼ်ယူႇတၢင်းပွတ်းတွၼ်ႈလႅၼ်လိၼ် ဝႃႈသင်ဝႃႈၸိူင်ႉၼႆၵေႃႈ ႁႂ်ႈလႆႈသတိပႃး လွင်ႈၾူၼ်လူင် လူမ်းလူင် ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း။ ပေႃးဝႃႈႁဝ်းၶႃႈတေဢွၵ်ႇတၢင်း ဢွၵ်ႇၶၢဝ်းတၢင်းၼႆၵေႃႈ ႁႂ်ႈလႆႈတူၺ်းငဝ်းလၢႆးၾူၼ်ၾႃႉသေၵမ်း သဵၼ်ႈတၢင်းဢၼ်တေၵႆႉၵႆႉၺႃးၼမ်ႉထူမ်ႈ ဢၼ်ယူႇႁိမ်းၸမ်ႁွင်ႈၼမ်ႉ ဝႃႈသင်ဝႃႈၸိူဝ်းၼႆႉ ပိုၼ်ႉတီႈတႅမ်ႇ လႄႈၸိူဝ်းၼႆႉၵေႃႈ ႁႂ်ႈလႆႈသတိပႃး။ လိူဝ်သေၼၼ်ႉၵေႃႈ ႁႂ်ႈတူၺ်းထိုင်လွင်ႈႁူမ်ႇလူမ်ႈတူဝ်ၸဝ်ႈၵဝ်ႇ ႁိူၼ်းယေး တီႈယူႇတီႈသဝ်းတီႈၼွၼ်း မိူၼ်ၸိူင်ႉၼင်ႇ ပီႈၼွင်ႉႁႅင်းၵၢၼ် ၸိူဝ်းဢၼ်ယူႇၸွမ်းၶႅမ်ႉ ဝႃႈယူႇၸွမ်းပၢၼ်းတပ်ႉလွႆ ဝႃႈၸိူဝ်းၼႆႉၵေႃႈ ႁႂ်ႈလႆႈၾၢင်ႉၼမ်ၼမ် လွင်ႈဝွတ်ႈဝႆႉတူဝ်ၸဝ်ႈၵဝ်ႇ ၽိုၼ်လိၵ်ႈၽိုၼ်လၢႆး ဝႆႉၵိူတ်ႇလုၵ်ႈဢွၼ်ႇ ဢၼ်လွင်ႈယႂ်ႇၸိူဝ်းၼႆႉၼႆႉ ဢဝ်ႁွႆႈဝႆႉတီႈသုင်သုင် ဢမ်ႇၼၼ်ၵေႃႈ သႂ်ႇဝႆႉတီႈဢၼ်လွတ်ႈၽေး လုမ်းလႃးတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇ ပႃးၸဵမ်ပိုၼ်ႉတီႈၶွင်ၵၢၼ်ၽုၵ်ႇသွမ်ႈလႄႈၸိူဝ်းၼႆႉ တူၼ်ႈမႆႉတူၼ်ႈတွၵ်ႇ မွၵ်ႇမၢၵ်ႇၶႃၶူဝ် မၢင်ဢၼ်တီႈမၼ်းၸၢင်ႈၺႃးၾူၼ်ႁႅင်းႁႃႉ သင်ႁႃႉၼႆၵေႃႈ ႁႂ်ႈႁႃလၢႆးတၢင်း ၵႄႈလိတ်ႈၵႅတ်ႇၵင်ဝႆႉပၼ်မၼ်းသေၵမ်းၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇၶျွင်ႈ 7 ဢွၵ်ႇဝႆႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ၶႃႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈၼႃႇ။ မိူဝ်ႈဝူင်ႈဝၢင်းပူၼ်ႉမႃးၼႆႉၵေႃႈ ၼမ်ႉထူမ်ႈၼမ်ႉၼွင်းၵျၢမ်းၵျႃႉၶႃႈ ဢၼ်တိူဝ်ႉၶိူၵ်ႈၵူၼ်းဝၢၼ်ႈၵူၼ်းမိူင်းၵေႃႈ မီးတင်းၼမ်ၶႃႈ ၵေႃႈဢမ်ႇလႆႈဢဝ်မႃးဢၢၼ်ႇၼႄပၼ်ပီႈၼွင်ႉၶႃႈ။ ၶႃႈၵူၺ်းလႆႈဢဝ်မႃးဢၢၼ်ႇၼႄထူဝ်ႇၼိုင်ႈၵူၺ်း တီႈဢၼ်ၸၢႆးထုၼ်းၼၼ်ႉၼႃႇ။ ၸၢႆးထုၼ်းၼၼ်ႉ ပဵၼ်ႁႅင်းၵၢၼ်ယၢၼ်မိူင်း ဢႃႇယုလႆႈ 18 ၵူၺ်းၶႃႈၼၼ်ႉ။ မၼ်းၸၢႆးမႃးႁဵတ်းၵၢၼ်ၼႆႉ လႅပ်ႈတေပဵၼ် မႃးႁဵတ်းၵၢၼ်ပဵၼ်လုၵ်ႈလဵင်ႉပိူၼ်ႈ ႁဵဝ်ႇၵေႃႈ တူၺ်းလူလွမ်လုမ်းလႃးႁိူၼ်းပိူၼ်ႈ ႁဵဝ်ႇၵေႃႈ ႁဵတ်းၵၢၼ်ၸိၵ်းၸိၵ်းၸွၵ်းၶွၵ်ႈ ၵၢၼ်ၵေႃႇသၢင်ႈ ၵၢၼ်လုမ်းလႃးသူၼ်ႁိူၼ်းၼႆၶႃႈ ဝူၼ်ႉဝႃႈတေပဵၼ်ႁဵတ်းၼၼ်ၶႃႈၼႃႇ။ မိူဝ်ႈၽွင်းၼၼ်ႉသမ်ႉၼႆ ၾူၼ်လူင်လူမ်းလူင်မႃးတီႈႁူဝ်ၼမ်ႉၼေႃႈ ၼမ်ႉပႃႇလႆၼွင်းႁေလႄႈ တီႈၶဝ်ယူႇၼၼ်ႉသမ်ႉ မၼ်းဢမ်ႇပေႃးၵႆၵၼ်တင်းႁွင်ႈၼမ်ႉႁေၼႆႉ ၼမ်ႉၵိုင်ႉၵၢင်ႉလႆလုၵ်ႉၶဝ်ႈၼွင်းႁေလႄႈ ၽတ်းဢဝ်မၼ်းၸၢႆးၵႂႃႇပႃး လိုၼ်းသုတ်းၵေႃႈ မၼ်းၸၢႆးလူႉသဵင်ႈသၢႆၸႂ်ၵႂႃႇၼႆၶႃႈ။ ၵေႃႈၾၢင်ႉသတိၼမ်ၼမ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ပိူင်ပဵၼ် ဢၼ်တုမ်ႉယွၼ်ႈမၢၵ်ႇဢူၵ်းႁူဝ်ၸႂ်ၵူၼ်းတင်းၼမ်ၶႃႈ။ သိုဝ်ႇၶၢဝ်ႇၼွၵ်ႈမိူင်းလၢႆႁွင်ႈၵၢၼ်ၵေႃႈ လႆႈပိုၼ်ၽႄႈယဝ်ႉၶႃႈၼေႃႈ လွင်ႈပိူင်ပဵၼ်ဢၼ်ၼႆႉၼႆၶႃႈဢေႃႈ။ သိုၵ်းမၢၼ်ႈၶႃႈဢေႃႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇႁူင်းႁဵၼ်း ၸႄႈဝဵင်းပေႇယိၼ်း မီးၵူၼ်းလူႉသဵင်ႈသၢႆၸႂ် 22 ၵေႃႉ မၢတ်ႇၸဵပ်းဢမ်ႇယွမ်း 50 ၵေႃႉ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ၼႂ်ၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇႁူင်းႁဵၼ်း တီႈဝၢၼ်ႈဢူဝ်းထဵင်းတူၺ်း ၸႄႈဝဵင်းတီႇပေႇယိၼ်း တိူင်းၸႄႈၵႅင်းၼၼ်ႉသေၵေႃႈ တိူဝ်ႉၺႃးမေႃသွၼ်တင်းလုၵ်ႈႁဵၼ်း ႁူမ်ႈ 22 ၵေႃႉ လႆႈလူႉသဵင်ႈသၢႆၸႂ်ၵႂႃႇသေ ဢၼ်မၢတ်ႇၸဵပ်းသမ်ႉၼႆ ဢမ်ႇယွမ်း 50 ၵေႃႉ ဝႃႈၸိူင်ႉၼႆ။ လႆႈႁူႉဝႃႈ ၶၢဝ်းယၢမ်းၵၢင်ၼႂ် မွၵ်ႈ 9 မူင်းပၢႆ 40 မိၼိတ်ႉၼၼ်ႉ တပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ပွႆႇမၢၵ်ႇတူၵ်းသႂ်ႇၼိူဝ်ႁူင်းႁဵၼ်း။ ၽွင်းၼၼ်ႉ လုၵ်ႈႁဵၼ်းၶဝ် မီးပၢင်တွပ်ႇလိၵ်ႈလႄႈ ဢွၼ်ၵၼ်ၵႂႃႇတွပ်ႇလိၵ်ႈတီႈႁူင်းႁဵၼ်းၼၼ်ႉၼႆၶႃႈ။ ၵူၼ်းပိုၼ်ႉတီႈလၢတ်ႈၼႄတီႈသိုဝ်ႇၶၢဝ်ႇဝႃႈ မိူဝ်ႈႁိူဝ်းမိၼ်မႃးပွႆႇမၢၵ်ႇၼၼ်ႉ မႅၼ်ႈၽွင်းလုၵ်ႈဢွၼ်ႇၶဝ်တိုၵ်ႉတွပ်ႇလိၵ်ႈၶႃႈဢေႃႈ။ မၢၵ်ႇတူၵ်းတႅၵ်ႇတိူဝ်ႉၺႃးၶူးသွၼ်မေႃသွၼ်လႄႈ လုၵ်ႈႁဵၼ်းၶဝ်မၢတ်ႇၸဵပ်းလူႉသဵင်ႈၼမ်ဝႆႉ။ မၢင်ၵေႃႉႁူၺ်ႇတႃၼႆၵေႃႈ သမ်ႉပေႃးလၼ်ႇဢွၵ်ႇလုၵ်ႉၵွၼ်ႇ ငဝ်းလၢႆးႁၢင်ႈႁၢႆႉတႄႉယဝ်ႉၶႃႈဢေႃႈ ဝႃႈၸိူင်ႉၼႆ။ ၶိုၼ်းသိုပ်ႇလၢတ်ႈၼႄထႅင်ႈဝႃႈ ၶဝ်ပွႆႇမၢၵ်ႇတူၵ်းၼိူဝ်ႁူင်းႁဵၼ်းၵမ်းသိုဝ်ႈဢေႃႈ။ မၢၵ်ႇၼၼ်ႉတႄႉၵေႃႈ တေလႆႈဝႃႈၸိူင်ႉ ပေႃးဝႃႈတူၵ်းတႅၵ်ႇၼႆ တေၽႄတႅၵ်ႇဢွၵ်ႇထႅင်ႈ မွၵ်ႈသွင်ၵမ်းသၢမ်ၵမ်းၸိူဝ်းၼႆႉၶႃႈဢေႃႈ။ မိူဝ်ႈၶဝ်ပွႆႇမၢၵ်ႇတူၵ်းၼိူဝ်ႁူင်းႁဵၼ်းၼၼ်ႉတႅၵ်ႇယဝ်ႉၼႆ ၶိုၼ်းတူၵ်းမႃးတႅၵ်ႇထႅင်ႈၼိူဝ်လိၼ်ၶႃႈဢေႃႈ။ ႁူဝ်ၼပ်ႉလွင်ႈမၢတ်ႇၸဵပ်းလူႉသဵင်ႈတႄႉၵေႃႈ ဢမ်ႇၵႃးၵႃႈၼၼ်ႉၵူၺ်း ပႆႇၵဵပ်းလႆႈတႅတ်ႈတေႃး တေမီးထႅင်ႈယူႇ ဢၼ်မၢတ်ႇၸဵပ်းဝႆႉ ၸိူဝ်းၼၼ်ႉၵေႃႈ ပဵၼ်ၵူၼ်းမၢတ်ႇၸဵပ်းႁၢဝ်ႈႁႅင်းၵမ်ႈၼမ်။ ၼႂ်းၵူၼ်းဢၼ်မၢတ်ႇၸဵပ်းလူႉသဵင်ႈၼၼ်ႉတႄႉၵေႃႈ ပႃးလုၵ်ႈဢွၼ်ႇ ဢႃႇယု 8 ၶူပ်ႇ ထိုင် 17 ၶူပ်ႇ 18 ၶူပ်ႇ ၸိူဝ်းၼႆႉၶႃႈ။ ၶူးသွၼ် မေႃသွၼ် တီႈႁူင်းႁဵၼ်းၼၼ်ႉၼႆၵေႃႈ ပဵၼ်ဝေႃႇလၼ်ႇထီႇယႃႇ ဢၼ်ဢဝ်ၼမ်ႉၸႂ်ႁႅဝ်ၵေႃႈမႃးသွၼ် တေမီးဢႃႇယု 23 24 ၸိူဝ်းၼႆႉ။ တင်ႈဢဝ်လိူၼ်ထူၼ်ႈ 4 ပီ 2025 မႃး တေႃႇထိုင်ဝၼ်းထီႉ 12 လိူၼ်ထူၼ်ႈ 5 ပီ 2025 ၼႆႉ သိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်မႃးပွႆႇမၢၵ်ႇတူၵ်းသႂ်ႇ တီႈၼႂ်းၸႄႈဝဵင်းတီႇပေႇယိၼ်း တိူင်းၸႄႈၵႅင်း မီးသီႇပွၵ်ႈယဝ်ႉသေ တိူဝ်ႉၺႃးၵူၼ်းမိူင်းလႆႈလူႉသဵင်ႈမၢတ်ႇၸဵပ်းမႃးတင်းၼမ်ယဝ်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငဝ်းႁူဝ်ၼႆႉၵေႃႈ မိူဝ်ႈလဵဝ်ၵေႃႈ လိုဝ်းလင်ဝႆႉယူႇၼႆၶႃႈၼေႃႈ။ သိုဝ်ႇၶၢဝ်ႇၼွၵ်ႈမိူင်း လၢႆလၢႆႁွင်ႈၵၢၼ်ၵေႃႈ လႆႈပိုၼ်ၽႄႈဝႆႉ ႁဵတ်းၸိူင်ႉၼႆၶႃႈၼႃႇ။ လႆႈႁၼ်ၶၢဝ်ႇငဝ်းဢၼ်ၼႆႉယဝ်ႉၵေႃႈ ပဵၼ်ၸႂ်ဢမ်ႇလီၸွမ်းတႄႉၶႃႈၼႃႇ။ ဢၼ်ၼၼ်ႉမၼ်းပဵၼ်ပိုၼ်ႉတီႈႁူင်းႁဵၼ်းႁႄႈၼႆၼႃႇၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၶႃႈ။ ၼႂ်းတွၼ်ႈၼႆႉၼႆႉၶႃႈၼေႃႈ ၵေႃႈတေၶႂ်ႈယွၼ်းဢုပ်ႇဢူဝ်းပီႈၼွင်ႉႁဝ်းၶႃႈ ဢိတ်းၼိုင်ႈ ပေႃးယဝ်ႉၵေႃႈ တေမႃးတူၺ်းပၼ် ၶၼ်ၶမ်းႁႄႈၼႆၼေႃႈ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၼႆၶႃႈ။ ၵဵဝ်ႇၵပ်းလူၺ်ႈလၢႆလၢႆလွင်ႈႁႄႈလႄႈၶႃႈၼႆၵေႃႈ လႆႈငိၼ်းဢၼ်ပဵၼ်ၽူႈယႂ်ႇၵူၼ်းလူင်ၶဝ် ၽူႈႁူႉၶဝ်ၶႃႈၼေႃႈ ပိူၼ်ႈၼႄႉၼမ်းဝႃႈ ဢမ်ႇဝႃႈႁဝ်းၶႃႈတေဝူၼ်ႉတေႁဵတ်းသၢင်ႈဢီႈသင်သင်ၵေႃႈယဝ်ႉ ယႃႇပေဢဝ်တေႃးသ မေႃးႁ ၼမ်းၼႃႈ။ မိူဝ်ႈဝႃႈတေႁဵတ်းသၢင်ႈသင်သေမဵဝ်းမဵဝ်းၼႆႉ ႁႂ်ႈလႆႈဝူၼ်ႉသွၼ်ႇပႃႈၼႃႈပႃႈလင် လႄႈ တွၼ်ႈတႃႇၵူၼ်းတင်းၼမ်ပႃးဝႃႈ လွင်ႈဢၼ်လႆႈႁဵတ်းသၢင်ႈၵႂႃႇၼၼ်ႉ မၼ်းတေမီးၽွၼ်းပၢင်ႈ မီးၽွၼ်းယွၼ်ႈဢီႈသင်ၸွမ်းမႃးၽွင်ႈႁႄႈၼႆဢေႃႈ။ သေလႄႈ ၵူၼ်းၸိူဝ်းဢၼ်တီႈတေႁဵတ်းသၢင်ႈသင်သေမဵဝ်းမဵဝ်းၵေႃႈ ပေႃးဝႃႈမီးပိူၼ်ႈမႃးႁူၺ်းမႃးသူၼ်း ႁဵတ်းဢၼ်ၼၼ်ႉလႄႈ ႁဵတ်းဢၼ်ၼႆႉလႄႈၼႆၼၼ်ႉၵေႃႈ ယႃႇပေလႃႈလီႈယုမ်ႇပိူၼ်ႈၼေႃႈ လူဝ်ႇလႆႈတူၺ်းငဝ်းလၢႆးသေၵွၼ်ႇၼႆၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉၶႃႈၼေႃႈ ၵူၼ်းတီႈဢၼ်ၼႄႉၼမ်းဝႃႈ ႁႂ်ႈႁဵတ်းၸိူင်ႉၼၼ်လႄႈ ႁဵတ်းၸိူင်ႉၼၼ်လႄႈ ႁဵတ်းသၢင်ႈၸိူင်ႉၼၼ်လႄႈၼႆ တူဝ်ၶဝ်တႄႉတႄႉတႄႉၵေႃႈ ၶဝ်ယူႇဝႆႉတီႈလွတ်ႈၽေးယဝ်ႉၼၼ်ႉၼႃႇ။ ပေႃးဝႃႈၸဝ်ႈၵဝ်ႇႁဵတ်းၵႂႃႇသၢင်ႈၵႂႃႇၼႆ ဢၼ်တီႈလႆႈႁပ်ႉၽွၼ်းတုမ်ႉယွၼ်ႈၵေႃႈ ပဵၼ်တူဝ်ၸဝ်ႈၵဝ်ႇလႄႈ ၵူၼ်းဢၼ်ယူႇတီႈၼႂ်းပိုၼ်ႉတီႈႁဵတ်းၼႆၶႃႈ။ ၽူႈႁူႉၶဝ်တႄႉၵေႃႈ ၶဝ်ၼႄႉၼမ်းဝႃႈႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ ပေႃးဝႃႈတေႁဵတ်းတေသၢင်ႈသင်ၵေႃႈ ႁႂ်ႈလႆႈဝူၼ်ႉသွၼ်ႇ ၵႂၢင်ႈၵႂၢင်ႈၼႆႉ မၼ်းတေလီၼႆၶႃႈဝႃႈၼႃႇ။ ၶႃႈၵေႃႈတေယွၼ်းလၢတ်ႈၼႄမွၵ်ႈၵႃႈၼႆႉၵူၺ်းၼႆၶႃႈဢေႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၼႆႉ ၶမ်းတႅင်ၶႃႈၼေႃႈ။ ၶမ်းတႅင်ၼႆႉ ပေႃးဝႃႈႁဝ်းၶႃႈမီးႁေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈ 50,900 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ 51,000။ ဢိူဝ်ႈ ၶမ်းလူင်းႁႃႉၼႆႉ။ ပေႃးဝႃႈၶမ်းႁၢင်ႈၶိူင်ႈၼေႃႈ ႁဝ်းၶႃႈၵႂႃႇသိုဝ်ႉၼႆႉ 1 ဝၢတ်ႇၼႆႉ 51,800 ၶႃႈ။ ပေႃးဝႃႈၵႂႃႇၶၢႆသမ်ႉ 49,982 ၼႆၶႃႈဢေႃႈ။ မိူဝ်ႈၼႆႉႁဝ်းၶႃႈတေႁၼ်လႆႈဝႃႈ ၶၼ်ၶမ်းလူင်းဢိတ်းၼိုင်ႈၼေႃႈ။ ၵူၺ်းၵႃႈဝႃႈ ဢမ်ႇလူင်းၼမ်ၼႃႇ။ ၶမ်းႁၢင်ႈၶိူင်ႈၼႆႉ ယင်းတိုၵ်ႉယူႇဝႆႉတီႈ 50,000 ပၢႆယူႇၼႆၶႃႈ။ ပေႃးဝႃႈမႃးတႅၵ်ႈတင်းမိူဝ်ႈၼၼ်ႉတႄႉၵေႃႈ လူင်းဢိတ်းၼေႃႈ။ မိူဝ်ႈၼၼ်ႉၼႆႉ ၶိုၼ်ႈသုင်ထိုင် 55,000 လူးၵွၼ်ႇၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။